မိူဝ်ႈလႂ်တီႈလူဝ်ႇလႆႈၸတ်းႁူင်းၸုၺ်ႉ ထွမ်ႇတၢင်းၼႆႉၶႃႈ။ ၼိုင်ႈ ၸၢတ်ႈပၢၼ်ဢမ်ႇပေႃးၶိုၼ်ႈယႂ်ႇမႂ်ႇသုင်ထိုင်တီႈထိုင်တၢင်း မိူဝ်ႈတႄႇၵၼ်တင်းဢူၺ်းၵေႃႉတီႈမီးၼမ်ႉၵတ်ႉၶႅၼ်ႇတၢၼ်ႇၵၼ် ပွင်ႇဝႃႈႁႅင်းထၢတ်ႈၶွင်ႁိူၼ်း ႁိုဝ်တီႈႁဵတ်းၵၢၼ်ဢမ်ႇလီ လႆႈတဵၵ်းႁႅင်းထၢတ်ႈၼႂ်းတူဝ်ဢဝ်ဝႆႉ ႁဵတ်းႁႂ်ႈၵၢၼ်တႅပ်းတတ်းၸႂ်ပေႃႇလွင်ႈၽိတ်းပိူင်ႈလႆႈငၢႆႈ ၼႆႉလူဝ်ႇလႆႈၸတ်းႁူင်းၸုၺ်ႉ။ သွင် မီးတႃလႆႈဢမ်ႇပဵင်းပေႃးတင်းၵႃႈၸႂ်ႉၸၢႆႇ ၼၼ်ႉႁဵတ်းႁႂ်ႈႁူႉဝႃႈ ႁႅင်းထၢတ်ႈလီဢမ်ႇပေႃးၶဝ်ႈမႃးၼႂ်းႁိူၼ်း ၼႆႉၵေႃႈလူဝ်ႇလႆႈၸတ်းႁူင်းၸုၺ်ႉ။ သၢမ် တႃလႆႈလီၵူၺ်းၵဵပ်းဢမ်ႇယူႇ ၼႄႁႂ်ႈႁူႉဝႃႈႁႅင်းထၢတ်ႈလီၶဝ်ႈမႃး ၵူၺ်းဢမ်ႇၵဵပ်းႁွမ်တူဝ်ပဵင်းပေႃးလႆႈ ၼႆႉလူဝ်ႇလႆႈၸတ်းႁူင်းၸုၺ်ႉ။ သီႇ ၸၢတ်ႈပၢၼ်ၵူပ်ႉၵူႈမီးပၼ်ႁႃၼမ်ပႅၵ်ႇပိူင်ႈ ပွင်ႇဝႃႈမီးႁႅင်းထၢတ်ႈမၢင်မဵဝ်း တိုၵ်းသူၼ်းၵူၼ်းၼႂ်းႁိူၼ်းၼႃႇ ႁႂ်ႈၵႂႃႇၼႂ်းသဵၼ်ႈတၢင်းတီႈဢမ်ႇမၢၼ်ႇမႅၼ်ႈ တေႁဵတ်းႁႂ်ႈတေႃးသယႂ်ႇၼမ်ၶိုၼ်ႈ လၢတ်ႈဢမ်ႇပေႃးမႅၼ်ႈႁူၵၼ် ႁိုဝ်မၢင်ၽၢႆႇမၢင်တၢင်း တေမီးႁႅင်းထၢတ်ႈဢၸုၼ်း ၶဝ်ႈမႃးတိုၵ်းသူၼ်း ႁႂ်ႈမီးၵူၼ်းတၢင်းၼွၵ်ႈၶဝ်ႈမႃးတိတ်းပၼ်ႇ ၸၢင်ႈပေႃႇပဵၼ်မႃးလွင်ႈၸူႉလွင်ႈၸိူင်းလႆႈၼႆ ၼႆႉလူဝ်ႇလႆႈၸတ်းႁူင်းၸုၺ်ႉ။ ႁႃႈ လုၵ်ႈလၢၼ်ႁၢႆႉ ဢမ်ႇဢဝ်ၸႂ်သႂ်ႇလွင်ႈၵၢၼ်ႁဵၼ်း လွင်ႈၵၢၼ်ႁဵၼ်းတူၵ်းတႅမ်ႇ ၵွပ်ႈၸဵင်ႇတီႈၼွၼ်း ႁိုဝ်တီႈလူလိၵ်ႈ ဢၢၼ်ႇလိၵ်ႈတႅမ်ႈလိၵ်ႈ မီးႁႅင်းထၢတ်ႈဢမ်ႇလီ ႁဵတ်းႁႂ်ႈလွင်ႈၵၢၼ်ႁဵၼ်းတူၵ်းတႅမ်ႇ ၺႃးပွင်ႉၺႃးလႃႇ ၸိုင်ၸင်းၵၢၼ်လဵပ်ႈႁဵၼ်း ၸင်းၵၢၼ်ႁဵၼ်းႁူႉ ဝၢႆႇၼႃႈၵႂႃႇတိတ်းလွင်ႈမူၼ်ႈပျေႃႇသိူဝ်းဢၼ်ငၢႆႈငၢႆႈ မိူၼ်ၼင်ႇ လဵၼ်ႈၵဵမ်း တၢင်းႁၵ်ႉ ၶူဝ်းၼုင်ႈ ၸွမ်းၼႆႉၸႃႉၵႂႃႇ ဢၼ်ၼႆႉလူဝ်ႇလႆႈၸတ်းႁူင်းၸုၺ်ႉ။ ႁူၵ်း ပၼ်ႁႃပၢႆးယူႇလီႁုမ်းၵဝ်း ၸၢင်ႈပဵၼ်တီႈၵၢၼ်ၼွၼ်း တီႈၼွၼ်းၶွင်ႁဝ်းၼၼ်ႉ ၸုပ်ႇဢဝ်ဝႆႉႁႅင်းထၢတ်ႈဢၼ်ဢမ်ႇလီ ၶဝ်ႈၵႂႃႇယူႇၼႂ်းတူဝ်ၶိင်းႁိုင်ႁိုင် ၸိုင်ႁဵတ်းႁႂ်ႈလွၵ်းလၢႆးၵၢၼ်ဝူၼ်ႉမႄးတူဝ်ၵဝ်ႇ ႁဵတ်းၵၢၼ်ၽိတ်းပိူင်ႈ ၸိုင်မီးၽွၼ်းၸႃႉ ႁႂ်ႈပေႃႇလွင်ႈယူႇဢမ်ႇလီ ၵိၼ်ဢမ်ႇဝၢၼ် ၸဵပ်းပဵၼ်ၶိုၼ်ႈမႃးလႆႈၼႆ ၼႆႉလူဝ်ႇလႆႈၸတ်းႁူင်းၸုၺ်ႉ။ ၸဵတ်း လွင်ႈၵၢၼ်ပၢႆးမၢၵ်ႈမီးဢမ်ႇၶိုၼ်ႈယႂ်ႇမႂ်ႇသုင် ဢမ်ႇၸၢင်ႈၶေႉၶႅင်ႇတင်းၵူႈဢဵင်ႇၶေႉၼႂ်းၵၢတ်ႇလႆႈၼႆ တင်းတီႈလႆႈၶတ်းၸႂ်ပေႃးတဵမ်တီႈယဝ်ႉ ဢမ်ႇၺႃးတိုဝ်ႉတၢင်းလီလီၶဝ်ႈမႃး ႁိုဝ် ပေႃးတီႈဝႃႈ ၵၢၼ်မီးလွင်ႈၽွမ်ႉႁူမ်ႈဢမ်ႇလီ ၼႂ်းတီႈႁဵတ်းၵၢၼ်ႁိုဝ် ၵွမ်ႇပၼီႇ ၼႆႉၵေႃႈလူဝ်ႇလႆႈၸတ်းႁူင်းၸုၺ်ႉၼႆ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။